တွင်းတွင်း မဵဝ်းဢမ်ႇၵႂၢင်ႈ မဵဝ်းဢမ်ႇလီ မၼ်းဢမ်ႇထုၵ်ႇ ထုၵ်ႇႁူမ်ႈ ပေႃးမၼ်းထုၵ်ႇၶႅမ်ႉၼၼ်ႉၼႃႇ မၼ်းထုၵ်ႇၸႂ် ထွတ်ႈၸႂ်မျၢတ်ႈၼၼ်ႉၵေႃႈ ၵူႈလွၼ်ႉယႃႉဝႆႉၼႂ်းၶဵင်ႇၽြႃးၼႆႉ သမ်ႉမႃးၼႆ ၼၼ်ႉၵေႃႈ သမ်ႉၸၢင်ႈပဵၼ်မႃး။ မွၵ်ႇဝႃႈ ၼမ်ႉပေႃးသႃႇၵေႃႈ သမ်ႉမႃးလိုမ်းလႆႈ သမ်ႉမႃးၼႆၵမ်းၼႆႉ ဢၵျွင်းၸဝ်ႈၽြႃး လူမ်ႉၵေႃႈ ႁူင်ၵႂၢင်လႂ် ၵူၼ်းၶိတ်းတင်းလႂ်ၵေႃႈ သမ်ႉဢမ်ႇတၼ်းတူၺ်း ႁဵတ်းၼႆထႅင်ႈ။ ဢလူဝ်း ၼၼ်ႉၵေႃႈ ၵႆႉပဵၼ်ၼႃႇ တၵႃႇၶဝ်ဝႃႈ ပေႃးႁဝ်းမီးပုတ်ႉထႃႇၼုသတိၼႆ မၼ်းပဵၼ်ဢၼ်ၼၼ်ႉ။ ပေႃးႁဝ်းမီးပုတ်ႉထႃႇၼုသတိ မၼ်းပဵၼ်ၼႆဝႃႈ။ ႁဝ်းလူဝ်ႇဝႃႈ ပုတ်ႉထႃႇၼုသတိ၊ ပေႃးသတိၵေႃႈ ႁဝ်းလူဝ်ႇတူၺ်းသေႇသေႇ ၼႆဝႃႈ။ ယဝ်ႉ ၵမ်းၼႆႉ ဢၼ်လူႇဢၼ်တၢၼ်း တီႈၶဵင်ႇၽြႃးႁဝ်းၼၼ်ႉ သမ်ႉၼႆၵမ်းၼႆႉၼေႃႈ။ မၢင်ႁိူၼ်းမၢင်ယေးၵေႃႈ ႁဵတ်းတႄႉတႄႉဝႃႈဝႃႈ၊ မၢင်ႁိူၼ်းမၢင်ယေးၵေႃႈ ႁဵတ်းၸရိူဝ်ႇၸရႃႇ ဢၼ်တၢင်ႇသွမ်းၼႃႇ။ ႁဝ်းတၢင်ႇသွမ်း။ ၵမ်းၼႆႉ ဢၼ်တၢင်ႇသွမ်းဢႃႈ မၢင်ႁိူၼ်းၼႃႇ မၼ်းတၢင်ႇၶဝ်ႈလၢႆ။ ႁဝ်းတႄႉ သူးတွင်းႁဝ်းဝႃႈ ႁႂ်ႈလႆႈယူႇလီၵိၼ်ဝၢၼ် ၼႆဝႃႈ။ တုၵ်ႉတႃႇႁဝ်းၵိၼ်ၼႆႉ ပေႃးဢမ်ႇမီးၼိူဝ်ႉ ဢမ်ႇမီးပႃ ၵၼ်ႉႁႃ ၵၼ်ႉသွၵ်ႈ ၵၼ်ႉငွၵ်ႈ ၵၼ်ႉလွမ် ၵၼ်ႉႁႃၽၵ်း ၵၼ်ႉၶူဝ်ႈ ၵၼ်ႉၸီႇ ႁႂ်ႈပေႃးႁွမ်ႁိုင်ႁိုင် ၸွင်ႇႁႃၵိၼ်။ တီႈဢၼ်ၸဝ်ႈၽြႃးၼၼ်ႉ သမ်ႉတၢင်ႇၶဝ်ႈလၢႆဢႃႈ။ ၸဝ်ႈၽြႃးယင်းဢမ်ႇလႆႈၵိၼ်ဝၢၼ်ႁႄဢိတ်း ၵိၼ်ၶဝ်ႈလၢႆဝႆႉ။ ႁဝ်းသမ်ႉႁႂ်ႈလႆႈယူႇၵိၼ်ဝၢၼ်ဢႃႈ။ ပေႃးၵႂႃႇသိုဝ်ႉၶဝ်ႈမုၼ်းမႃးလွင်းဢႃႈ၊ ၶဝ်ႈမုၼ်းၶဝ်ႈပွမ်ႉမႃးလွင်း ၶဝ်ႈမုၼ်းၶွင်ႇၶွင်ႇလႅင်လႅင်ဢၼ် ထုၵ်ႇဝၢတ်ႇႁႄ ၼေႃႈ ဢဝ်မႃး ၶဝ်ႈသွမ်းတၢင်ႇ ၶဝ်ႈသွမ်းတေႃႇၼႃႇ ၼၼ်ႉၼႃႇ ထုၵ်ႇဝၢတ်ႇ 2 ဝၢတ်ႇၼႆႉ သမ်ႉဝႃႈထႅင်ႈ။ ဢူဝ်ႈ တုၵ်ႉတႃႇႁဝ်းယွၼ်းယူႇလီၵိၼ်ဝၢၼ်ၼၼ်ႉႁိုဝ် သမ်ႉပေႃးယွၼ်းတႄႉယွၼ်းဝႃႈႁိုဝ် ဢၼ်ႁဝ်းမႃးတၢင်ႇၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မႃးတၢင်ႇဢဝ်ၶဝ်ႈမုၼ်းဢွၼ်ႇ ဝၢတ်ႇ 2 ဝၢတ်ႇ ဢိတ်းဢိတ်းဢီႈဢီႈၵူၺ်း ၼေႃႈ။ ဢၼ်ၼၼ်ႉ ၸွင်ႇမၼ်းသမ်ႉတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ၊ ၸွင်ႇမၼ်းတေၵိုင်ႇထိုဝ်ႁဝ်းယွၼ်းပဵၼ်လႆႈ ယွၼ်ႉဝႃႈႁဝ်းပုတ်ႉထႃႇၼုသတိ။ ၵမ်းၼႆႉ ႁဝ်းၵႂႃႇၵၢတ်ႇၵႂႃႇပွႆးၼႆလူးၼေႃႈ။ ပေႃးတေပွၵ်ႈမႃး ဢဝ်ၼႆႉမိူဝ်းလူႇၸဝ်ႈၽြႃး ႁဝ်းပႆႇဝူၼ်ႉဢဝ်မႆႉ ဝူၼ်ႉဢဝ် ဢီႇၼၢင်းၶႂ်ႈၵိၼ်ဢၼ်ၼၼ်ႉ ဢၢႆႈၸၢႆးၶႂ်ႈၵိၼ်ဢၼ်ၼႆႉ။ ပေႃးမိူဝ်ႈဝၼ်းၼႆႉတႄႉ ဢီႇဢွၼ်ႇၸူၵ်းထူင် ဢၢႆႈလူမ်ၵႆႉတူၺ်းထူင် မႃးႁူႉ မၼ်းၸႂ်ႈဢိတ်းဢႃႈ။ လိူဝ်သေမိူဝ်းပၼ်ၶဝ် ၶဝ်ႈမုၼ်းၶဝ်ႈပွင်း မႄႈၼႆႉ မဵဝ်းၼႃႈ ပေႃးဢမ်ႇလႆႈ ယင်းဢမ်ႇၸၢင်ႈၽၢတ်ႇမႃးၼေႃႈ။ မႃးလဵင်ႉလုၵ်ႈလဵင်ႉလၢၼ်ႁဝ်းၼၼ်ႉလႄႈ သမ်ႉပေႃးဢမ်ႇလိုမ်းလႆႈ။ ဢၼ်တီႈဢၼ်ႁဝ်းၵတ်းၸႂ်ၶေႃးၶျၢမ်းသႃႇလႄႈ သုၶၶျၢမ်းသႃႇ တင်းႁိူၼ်းတင်းယေးၼၼ်ႉ ဢၼ်ၵႅတ်ႇၶႄႁႄႉၽႄႈၼၼ်ႉ ႁဝ်းသမ်ႉဢဝ်လိုမ်းပႅတ်ႈၼေႃႈ။ ဢၼ်ၼၼ်ႉယဝ်ႉ ပေႃးႁဝ်းလုမ်းလႃးသေႇသေႇ ႁဝ်းၸၢင်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵတ်းၸႂ်ၶေႃးၶျၢမ်းသႃႇၼေႃႈ။ တၵႃႇၶဝ်ၸဵၼ်းၸႃးတူၺ်းလႃႈ ႁိူၼ်းဢၼ်ၶဵင်ႇၽြႃးမၼ်းႁူၵ်းယွမ်ယွင်ႇၼၼ်ႉ ပေႃးၼႆတႄႉ ႁဵတ်းတူဝ်ၵေႃႈဢမ်ႇမၢၼ်ၵမ်းလဵဝ်လႄႈ ယူႇၵေႃႈဢမ်ႇပေႃးသႃႇ ၵႂႃႇၵေႃႈဢမ်ႇပေႃးပျေႃႇၵမ်းလဵဝ်ၼေႃႈ။ ပေႃးၶဵင်ႇၽြႃးမၼ်းမူတ်းမႂ်ႇသႂ်လီ မွၵ်ႇၵေႃႈၼမ်ႉတမ်းတၢင်ႇပၢင်ႇပၢင်ႇၸိုၼ်ႈၸိုၼ်ႈ ပိူၼ်ႈၶိုၼ်ႈႁိူၼ်းမိူဝ်းၵေႃႈ ပိူၼ်ႈဢၢၼ်းၼႃႇၵမ်းလဵဝ်။ ဢလူဝ်း ၶဝ်ၼႆႉႁဵတ်းလီတႄႉလူင်ၼႆႉဢႃႈ မွၵ်ႇဝႃႈၼမ်ႉတမ်းတၢင်ႇၶဝ်ပၢင်ႇပၢင်ႇသႂ်သႂ် မူတ်းသႂ်ဝႆႉယႃႉၵျႃႉတႄႉ ၶဵင်ႇၽြႃးၶဝ်ၵေႃႈလီၼႃႇႁႄႉၼႆ ပိူၼ်ႈၵေႃႈမီးတၢင်းၼပ်ႉယမ်ႁဝ်းမႃးၵမ်းလဵဝ်ၼေႃႈ။ ပေႃးပွၵ်ႈၶိုၼ်ႈႁိူၼ်းႁဝ်းမႃး သႃႇသေႃႇႁေႃႇလႄႈ မွၵ်ႇဝႃႈၼမ်ႉႁဝ်းၵေႃႈႁဵတ်းလီဢမ်ႇလၵ်းႁႄႉၼႆ ၸဝ်ႈၽြႃးၶႂ်ႈလူမ်ႉလူမ်ႉ ၶႂ်ႈလုၵ်ႉလုၵ်ႉ မီးတီႈၼၼ်ႈဝႃႈၼႆတႄႉ ပိူၼ်ႈၵေႃႈဢမ်ႇပေႃးၼပ်ႉယမ်ႁဝ်း။ ႁဝ်းပဵၼ်တၢင်းပဵၼ်ၵေႃႈၼၢၼ်းၶႅၼ်း ၼေႃႈ ႁဝ်းပဵၼ်တၢင်းပဵၼ်ၵေႃႈၼၢၼ်းၶႅၼ်း ၵႅၼ်းတႄႉၵႅၼ်း ႁၢႆတႄႉဢမ်ႇႁၢႆ တၢႆတႄႉဢမ်ႇတၢႆ ၵႆႉၶၢမ်ႇႁိုင် မဵဝ်းၼၼ်ႉ ယွၼ်ႉဝႃႈ ဢၼ်ႁဝ်းၵူဝ်းၵႆႇႁိုင်ႁႄႉဢၼ်ႁဝ်းၼၼ်ႉ ႁဝ်းဢမ်ႇႁဵတ်းတႄႉတႄႉလႄႈ မၼ်းၸင်ႇၸၢင်ႈပဵၼ်မႃးယဝ်ႉဢႃႈ။ မၢင်ပွၵ်ႈႁဝ်းတၢင်ႇသွမ်းၸဝ်ႈၽြႃး တၢင်ႇၵၢင်ၼႂ် ပေႃးထိုင်ၵၢင်ၶမ်ႈ ပေႃးၶိုၼ်းၶွပ်ႈၵၢင်ၼႂ် ႁဝ်းၽိူဝ်ႇၵႂႃႇႁႃတၢင်ႇထႅင်ႈၶဝ် ပေႃးႁႅင်းၶႄႉလႄႈ မႃၼၼ်ႉ ၼူမႃးၵိၼ်ၶႅပ်ႈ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 ႁေ ၵိၼ်ၽွင်ႈဝႆႉၽွင်ႈႁေ ၼူမႃးၵိၼ်ၶဝ်ႈတၢင်ႇၽြႃး ၶမ်ႈဝႃးၼႆႉ ၵိၼ် ၶွင်ႁဝ်းဢမ်ႇၸုၼ်ႉတႄႉ ၼေႃႈ ၼူမႃးႁဵတ်းၶႅၵ်ႇၸဝ်ႈၽြႃးႁဝ်းယွင်ႈႁိုဝ်။ ဢၼ်ၼၼ်ႉယွၼ်ႉသင်လႃႇ ယွၼ်ႉဝႃႈပုတ်ႉထႃႇၼုသတိၼႆႉ ႁဝ်းဢမ်ႇမီးၼၼ်ႉၼႃႇ။ ပေႃးဢမ်ႇမီးပုတ်ႉထႃႇၼုသတိၼႆႉ ပဵၼ်တိၵ်းတိၵ်းယဝ်ႉ မဵဝ်းၼႆႉ။ ၸင်ႇဝႃႈ ႁဝ်းတႄႉ ၵႂၢမ်းမၼ်းတႄႉ လၢတ်ႈလႆႈ ၽႂ်ၵေႃႈသွၼ်လႆႈဢႃႈ ဢထိပ်ႉပႄႇ ပေႃးမၼ်းႁူႉလီလီ ပေႃးၼႆတႄႉ တႃႇတေ ယုမ်ႇယမ်ၼပ်ႉထိုဝ်ၼၼ်ႉ မၼ်းသူမီးၼၼ်ႉၼႃႇ။ တွင်းဝႃႈ ပုတ်ႉထႃႇၼုသတိၼႆႉ ဢေႃႈ ၵဝ်လူႇယဝ်ႉ ၵဝ်ၵေႃႈမေႃၽဵဝ်ႈ ၵဝ်ႁဵတ်းယဝ်ႉ ၵဝ်ၵေႃႈမေႃလႆႈ ၵုသူဝ်ႇ ၵဝ်မေႃဝႆႈယဝ်ႉ ၵဝ်ၸင်ႇလႆႈဢၵျူဝ်း ၼႆ ႁဝ်းလူဝ်ႇဝူၼ်ႉ ၼႂ်းၶဵင်ႇၼိူဝ်ၶဵင်ႇၽြႃး ၼင်ႇႁိုဝ်တေၶႅမ်ႉၶႅမ်ႉလႅပ်ႈလႅပ်ႈလီ မီးဢမ်ႇလီ မဵဝ်းဢမ်ႇလီဝႆႉၼၼ်ႉ ႁဝ်းယႃႇပေဝႆႉၼႆ။ ပေႃးႁဝ်းဝႆႉလႄႈ ဝႆႉၼိူဝ်ၶဵင်ႇၽြႃး ဢဝ်သင်ဝႆႉၵေႃႈယဝ်ႉ ဝႆႉတေႃးၵၼ်မူတ်းမူတ်းဢႃႈ။ ၸူဝ်ႈပေႃးတေဝႃႈဝႆႈၽြႃးၼႆႉ ဝႆႈပၢၼ်ႇမီးၼိူဝ်ၶဵင်ႇသဵင်ႈသဵင်ႈဢႃႈ။ မၼ်းၵိုတ်းၽႂ်ဢႃႈ မၼ်းၵိုတ်းႁဵင်ဢႃႈ ၼိူဝ်ၼၼ်ႉ မၼ်းဝႆႈသဵင်ႈယဝ်ႉ။ တဵမ်ၵေႃႉၵႅၵ်ႉ မႃးႁိၼ်ၶူင်း မႃးႁိၼ်ၶၢင်း မႃးႁိၼ်ႁူ မႃးႁိၼ်ႁႃ မၢင်ၸႃႉ ပေႃးဝၢၼ်ႈၸွၵ်ႉမိူင်းၸဵင်ႇ ၶႅၼ်းၼႃႇ ပၢႆမီးမၼ်းၵေႃႈ ႁႅဝ်ႉမၼ်းမီးၶိုၼ်းမူတ်းၼႆ။ ႁူဝ်း ၸွတ်ႇၸဵၼ်းၼႃႇ ဝႆႈမႃးပၼ်မူတ်းယဝ်ႉလူး ပဵၼ်ၸဝ်ႈၽြႃးတင်းသဵင်ႈတင်းသဵင်ႈဢဝ်လႃႇၼၼ်ႉ။ တွင်းဝႃႈ ပေႃးဢမ်ႇမီးပုတ်ႉထႃႇၼုသတိၼႆ ဝႆႉလေႃးၵၼ် ၼႆဝႃႈၼေႃႈ။ မၢင်ပွၵ်ႈ ပေႃးႁဝ်းၵႂႃႇႁိူဝ်ႉမႆႈမႃး ပေႃးၼႆ ပေႃးဝႃႈ ပုတ်းဢဝ်သိူဝ်ႈႁဝ်း ႁွႆႈဝႆႉၶဵင်ႇၽြႃးႁေ မၢင်ပွၵ်ႈ လၵ်ႉမွၵ်ႇႁူဝ်ႁဝ်း တၢၵ်ႇဝႆႉၼိူဝ်ၶဵင်ႇၽြႃးႁေ ၼႆ ပဵၼ်တီႈဝႆႉၶူဝ်းႁဝ်းဝႆႉယဝ်ႉၼၼ်ႉ။ ၼင်ႇႁိုဝ်မၼ်းတေဢမ်ႇပဵၼ်ၼၼ်ႉတႄႉ ပဵၼ်ႁွင်ႉဝႃႈ သတိ ဢၼ်ဝႃႈၼၼ်ႉယဝ်ႉ။ တၵႃႇယိင်းၸၢႆး ႁိၼၢႆးသွၵ်ႉတေႇ ၵမ်သိၼ်ႁႃႈၽိၼ်ပႅတ်ႇႁဝ်းၶဝ်ၼေႃႈ။ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁိူၼ်းၽြႃးၽႂ်သေဢမ်ႇဝႃႈ ၼင်ႇႁိုဝ်လႆႈမၼ်းမူတ်းမႂ်ႇသႂ်လီ သွၼ်လုၵ်ႈသွၼ်လၢၼ်ၽွင်ႈ ႁဝ်းမေႃၽဵဝ်ႈမေႃပတ်း မေႃၶတ်းၸႂ်ၸုမ်းၸႃး ပဵၼ်ပုတ်ႉထႃႇၼုသတိ ႁဝ်းၸင်ႇလႆႈပိုင်ႈဢိင်ၵူဝ်းၵႆႇ ၵႂႃႇဝၼ်းတႃႇမိူဝ်းၼႃႈ။ ၼႆႉပဵၼ်ၶၢၵ်ႈၼိုင်ႈၼေႃႈ။ ၵမ်းၼႆႉ ၶၢၵ်ႈသွင် ၶၢၵ်ႈသွင်ၼႆႉ ႁိုဝ်လႃႇၼႆ ထမ်ႇမႃႇၼုသတိ ၼႆၼႃႇ။ ထမ်ႇမႃႇၼႆႉပဵၼ်တြႃး၊ တြႃးၼႆႉပဵၼ်ထမ်ႇမ၊ ထမ်ႇမၼႆႉပဵၼ်တြႃး။ ၼုသတိ ဢၼ်ဝႃႈၼႆႉ ႁဝ်းပဵၼ်ၵူၼ်းၼႆႉ ႁဝ်းပွင်ႇၸႅင်ႈလႅင်းၸႂ်ၼႆႉ ယွၼ်ႉသင်လႃႇ၊ ယွၼ်ႉတြႃး။ တြႃးၼႆႉ မဵဝ်းလႂ်လႃႇ၊ မဵဝ်းဢၼ်မုၼ်ၸဝ်ႈၶဝ်သွၼ်၊ မဵဝ်းဢၼ်ပေႃႈမႄႈသွၼ်၊ မဵဝ်းဢၼ်ၸဝ်ႈၶုၼ်သွၼ်၊ မဵဝ်းဢၼ်ပိူၼ်ႈဢွၼ်ႁဝ်းလီ၊ မဵဝ်းဢၼ်ပိူၼ်ႈဢွၼ်ႁဝ်းလၢတ်ႈ၊ ပိူၼ်ႈဢွၼ်ႁဝ်းမျၢတ်ႈ၊ ပိူၼ်ႈလၢတ်ႈႁႂ်ႈႁဝ်းပွင်ႇၸႂ်ၼၼ်ႉ ပဵၼ်တြႃးမူတ်းမူတ်းယဝ်ႉဝႃႈၼေႃႈ၊ ပဵၼ်တြႃးမူတ်းမူတ်းဢႃႈ။ တြႃးဢၼ်ဢသုဝမၢၼ်ႇ ႁဝ်းတေပူၼ်ႉၼႂ်းတုၵ်ႉၶသင်ႇသရႃႇၼႆႉၵေႃႈ ပဵၼ်တြႃးယဝ်ႉဢႃႈ။ တြႃးဢၼ်တႃႇသွၼ်ပၼ်ႁဝ်း ပေႃးယဵၼ်ႇပေႃးငႄႈ ပေႃးယုမ်ႇယမ်ပေႃႈမႄႈ ထဝ်ႈၵႄႇသြႃႇသမႃးၼၼ်ႉၵေႃႈ ပဵၼ်တြႃးယဝ်ႉၼႆ။ ဢွၼ်ႁဝ်းလီၼႆႉ ပဵၼ်တြႃးမူတ်းဢႃႈ တၵႃႇႁဝ်းၶဝ်ဝႃႈၼေႃႈ။ ဢၼ်ဢွၼ်ႁဝ်းႁၢႆႉၼၼ်ႉၵေႃႈယဝ်ႉ ဢမ်ႇၸႂ်ႈတြႃး၊ ပေႃးဢွၼ်ႁဝ်းႁၢႆႉလႄႈ ပိူင်တြႃးၼႆဝႃႈ။ ပေႃးဢွၼ်ႁဝ်းလီၼႆႉ ဢမ်ႇပိူင်တြႃးဝႃႈ၊ မၼ်းပဵၼ်တြႃး ၼႆဝႃႈ။ ၼုသတိၼႆ ႁဝ်းလူဝ်ႇလႆႈမီးတင်းသတိတႄႉတႄႉ။ ႁိုဝ်လႄႈ မၼ်းလူဝ်ႇလႆႈမီးတင်းၼုသတိၼႆ ႁဝ်းလူဝ်ႇလႆႈမီးတင်း လွင်ႈတြႃးၼႆႉ ပုင်ႇၸၢမ်ႇတႅၵ်ႈၼေႃႈ။ ပီႈၼွင်ႉၼႆလူးလႄႈ ပိူၼ်ႈႁဵတ်းပွႆး ပိူၼ်ႈထွမ်ႇလိၵ်ႈထွမ်ႇတြႃး ပိူၼ်ႈမႃးပႃးႁဝ်းမိူဝ်း ၵမ်းၼႆႉ မိူဝ်းထွမ်ႇတြႃးၼႆဝႃႈ။ ႁိူၼ်းႁဝ်းၶႃႈ မႄႈတေႁေႃးလိၵ်ႈႁေႃးတြႃးၶႃႈ ၼႆ ပၢင်းပေႃႈမႄႈႁဝ်းမိူဝ်း ၼႃႉႁဝ်းဢဝ်ႁဝ်းမိူဝ်းၼႆႁိုဝ်။ ၵမ်းၼႆႉ တေမိူဝ်းထွမ်ႇတြႃး ၵမ်းၼႆႉ ၶိုဝ်း သမ်ႉၶၢၼ်ႉဝႆႉ ဢမ်ႇၸႂ်ႈႁိူၼ်းၶိင်းၼၼ်ႉၵေႃႈ ဢမ်ႇမိူဝ်းႁဵင်၊ ဢမ်ႇၸႂ်ႈႁိူၼ်းၼၢႆးၼႆႉၵေႃႈ ဢမ်ႇမိူဝ်းႁဵင်၊ ၵဝ်ဢၢၼ်းၼႃႇၶဝ်လႄႈ ၵဝ်မိူဝ်းၵႂႃႇၼႆႁိုဝ်မႃး။ ၵႂႃႇထွမ်ႇတြႃးယဝ်ႉ ဢၢၼ်းၼႃႇၵႂႃႇၼႃႇ တူၺ်းလူး။ ပိူၼ်ႈဢၢၼ်းၼႃႇ ထွမ်ႇတြႃးၼႆႉ ပိူၼ်ႈဢၢၼ်းႁိုင်သႂ်ႇ။ ပေႃးတြႃးႁေႃးမႃး ႁဝ်းလူဝ်ႇဢဝ်သႂ်ႇၸႂ်ႁဝ်း။ ၼႆႁဝ်းသမ်ႉဝႃႈ ပေႃးဢမ်ႇဢၢၼ်းၼႃႇၵေႃႈ ဢမ်ႇမိူဝ်း သမ်ႉဝႃႈထႅင်ႈႁႂ်ႈၵွၼ်ႇ။ မိူဝ်းထွမ်ႇတြႃးဝႃႈၵမ်းၼႆႉ ၽိူဝ်ႇမိူဝ်းထွမ်ႇတြႃးၵမ်းၼႆႉ မိူဝ်းၺႃးၵၼ်ၼေႃႈၼႃႇ ၵဝ်ႁၼ်မႂ်း မႂ်းႁၼ်ၵဝ်။ ၵမ်းၼႆႉ တြႃးႁေႃးတႄႉ ဢမ်ႇဢဝ်ၶဝ်ႈၶေႃးၶဝ်ႈႁူဝ် ၵမ်းၼႆႉ ဢၼ်ပိူၼ်ႈတိုၵ်ႉလူမေႃႈဢၢပ်ႈဢၢပ်ႈတႄႉဝႃႈ ၵေႃႈဢမ်ႇပွင်ႇၸႂ်။ သမ်ႉမႃးၶႆႈၶိူဝ်းၶိူဝ်းၼႃး ၶိူဝ်းတြႃးတႄႉ ဢမ်ႇမႃးၸႂ်ဢဝ်ၼႃႇ။ ပႆႇႁဝ်းယဝ်ႉဝႃႈၼႃႇသူ ပႆႇယဝ်ႉဝႃႈႁႆႈသူ မၢႆၵႃႈၼၼ်ႉႁူၵ်း မၢႆၵႃႈၼႆႉၵဵင်ႈ။ ဢၼ်ၼႆႉၵႂႃႇၵႃႉပႆႇမႃး ဢၼ်ၼႆႉၵႂႃႇၵႃႉပႆႇမႃး ဢၼ်ၼႆႉၵႂႃႇၼႆႉပႆႇမႃး တြႃးတႄႉ ဢမ်ႇၶဝ်ႈႁူ။ ပိူၼ်ႈၵေႃႈလူၸိူဝ်းၼႆႉ ၶဝ်ၵေႃႈဝၢင်းႁႅင်းၵျၢင်ႉၵဝ် ၵေႃႈဢမ်ႇပေႉၵူၼ်းလၢႆၵူၼ်းၼႃႇလူးၼေႃႈ ၵေႃႉလၢႆလၢႆၵေႃႉလၢႆၵူၼ်း ဢုပ်ႇပၼ်ႁႅင်းၼႃႇၼႃႇ။ ၼၼ်ႉၵေႃႈဢုပ်ႇပၼ်ၸိူင်ႉၼၼ်။ ဢၼ်ပိူၼ်ႈၶႂ်ႈထွမ်ႇၼၼ်ႉ ပိူၼ်ႈႁၢမ်ႈၸင်းႁဝ်းဢႃႈ ၵမ်းၼႆႉ။ ဢႃးလူဝ်း ပိူၼ်ႈဝႃႈၶဝ်မႃးဢုပ်ႇၵၼ်ႁႃႉဝႃႈ ႁဝ်းလူဝ်ႇထွမ်ႇတြႃး ပေႃးဢမ်ႇႁူႉငဝ်ႈႁူႉပၢႆၼႄႇ ႁဵတ်းၼႆ ပိူၼ်ႈႁၢမ်ႈဝႃႈၼႆ ႁင်းႁဝ်း ပိူၼ်ႈဝႃႈၼႂ်းၸႂ်ပိူၼ်ႈၼႃႇ ပိူၼ်ႈၵေႃႈဢမ်ႇဝႃႈဢွၵ်ႇသူပ်းၵေႃႈလူး။ ၵူၺ်းၵႃႈ မၼ်းမီးဢပျႅတ်ႈႁႃႉ သမ်ႉၼႆၵေႃႈ မႄႈၼႂ်းတြႃးႁေႃးဝႆႉလူး မီးဢိူဝ်ႈ မီးဢိူဝ်ႈ ၼႆဝႃႈ။ ပိူၼ်ႈပွၵ်ႇႁဝ်းမိူဝ်းထွမ်ႇတြႃး ပေႃးႁဝ်းမိူဝ်းထွမ်ႇလႆႈ ႁဝ်းသမ်ႉမိူဝ်းဢုပ်ႇၵၼ် ဢဝ်ပၢပ်ႈပၢပ်ႈၼႆ ပၼ်ယၢပ်ႇ ဢၼ်ပိူၼ်ႈၶႂ်ႈထွမ်ႇၼၼ်ႉ ယၢပ်ႇႁူယၢပ်ႇၸႂ်ပိူၼ်ႈၼႆႉ မီးဢပျႅတ်ႈ ၼႆဝႃႈ။ ဢပျႅတ်ႈၼၼ်ႉ လူး သမ်ႉတေၵႂႃႇပဵၼ်ႁႅင်းလႃႇ ပဵၼ်ႁိုဝ်ဝႆႉ ဢပျႅတ်ႈၼၼ်ႉ ၼႆႉ တႄႉၵေႃႈ ႁဝ်းၶႂ်ႈဢွၼ်ၵၼ်ထွမ်ႇလီၼေႃႈ။ ပေႃးႁဝ်းၵႂႃႇထွမ်ႇတြႃးလႄႈ ႁဝ်းမေႃၼႃႇ ပိူၼ်ႈထွမ်ႇၵေႃႈယဝ်ႉ ႁဝ်းထွမ်ႇၵေႃႈယဝ်ႉ ပိူၼ်ႈမေႃ ႁဝ်းမေႃၵေႃႈယဝ်ႉဢႃႈ။ ပေႃးဝႃႈမၼ်းတိူဝ်ႉၶိုၵ်ႉမႃးၼမ်ယဝ်ႉၼႆ မၼ်း ႁဝ်းတေၵႂႃႇပဵၼ်သင်ၼႆ တေတၢႆပဵၼ်ႁႅင်းလႃႇၼႆ တၢႆပဵၼ်ဝၢင်ႇၵူႈလေႃးဝႃႈ။ ပေႃးဝႃႈထွမ်ႇတြႃးလႄႈ မေႃလႄႈ တၢႆပဵၼ်ဝၢင်ႇၵူႈလေႃးဝႃႈ။ ပေႃးၽႂ်ၵူဝ်ပဵၼ်ဝၢင်ႇၵူႈလေႃးၵေႃႈ ယႃႇမေႃလႃႈ။ ပေႃးထွမ်ႇတြႃးၽြႃးၸဝ်ႈၼႆႉ ဢလူဝ်း မၼ်းလူဝ်ႇၼင်ႈဝႆႉၸႂ်လီ ထွမ်ႇဢႃႈ။ ၼႆႉမၼ်းၸဝ်ႈဝႃႈ မုၼ်ၸဝ်ႈလႃႈလီႁေႃးဢႃႈ ၽိတ်းတြႃး ဢဝ်ၵႂႃႇထွမ်ႇတြႃးလႄႈ ၵႂႃႇမေႃၵႄႈဝၢင်းၵၢင်ဝူင်ႈဝႃႈၼႆ တၢႆပဵၼ်ဝၢင်ႇၵူႈလေႃးၼႆ မၼ်းဢွၵ်ႇမႃးၼႂ်းဢုပုၵ်ႈၶၼ်ႇယၢင်ႇၼႆႉ ဢွၵ်ႇမႃးၼႂ်းလိၵ်ႈၸဝ်ႈဢုပုၵ်ႈၶၼ်ႇယၢင်ႇဝႃႈၼႆ ထွမ်ႇလႃႈ မၼ်းမီးၼႂ်းၼၼ်ႉဢေႃႈ။ ႁဝ်းၵေႃႈလႆႈယိၼ်းၼႂ်းၼၼ်ႉဢေႃႈ လိၵ်ႈဢုပုၵ်ႈၶၼ်ႇယၢင်ႇၼႆဝႃႈ။ ၵေႃးပႃႇလဢုပုၵ်ႈ ဢရိယႃႇဢုပုၵ်ႈၵၼ် ဢွၵ်ႇမႃးၼႂ်းၵေႃးၵပ်း ဢုပုၵ်ႈၶၼ်ႇယၢင်ႇၼၼ်ႉၼႃႇ တွင်းဝႃႈ ႁိုဝ်လႄႈ သင်ဝႃႈတၢႆပဵၼ်ဝၢင်ႇၵူႈလေႃးလႃႇၼႆ ဝၢင်ႇၵူႈလေႃးတူဝ်ၼၼ်ႉၼႆ ပေႃးမၼ်းႁွင်ႉၼႆ ပိူၼ်ႈၸင်းမၼ်းၼႃႇဝႃႈ။ ပိူၼ်ႈႁွင်ႉႁႃၸူႉႁႃၸူဝ်း ပိူၼ်ႈၵေႃႈႁမ်ႉႁူႉ၊ ပိူၼ်ႈႁွင်ႉႁႃပေႃႈႁႃမႄႈ ပိူၼ်ႈၵေႃႈႁမ်ႉႁူႉ၊ ပိူၼ်ႈႁွင်ႉႁႃပီႈႁႃၼွင်ႉ ပိူၼ်ႈႁိုဝ်ၵေႃႈဢမ်ႇႁူႉ၊ ပိူၼ်ႈႁွင်ႉလွင်ႈပျေႃႇလွင်ႈမူၼ်ႈၵေႃႈဢမ်ႇႁူႉ။ ပေႃးပိူၼ်ႈႁွင်ႉ ႁဝ်းၸႂ်လူႉဝႆႉ ႁိုဝ် ၶိင်းၼၼ်ႉတေတၢႆယူႇ၊ ႁိုဝ် ၼၢႆးၼႆႉတေၵႂႃႇယူႇ၊ ဝၢင်ႇၵူႈလေႃးႁဝ်းလူးၼႆႉ တူၺ်းလူး တွၼ်ႈႁဝ်းၼၼ်ႉတၢႆယူႇ လွႆႉလႅဝ်ၽၼ်ၵႂႃႇယူႇ။ မၢင်ၵေႃႉၵမ်းၼႆႉ ပႅတ်ႈဢၼ်မၼ်း လၢတ်ႈၽႃႇတြႃးၼၼ်ႉဝႃႈ ပိူၼ်ႈၸင်းမၼ်းၼၼ်ႉၼၼ်ႉ ပေႃးဝႃႈ ၵလေႃး ၽိင်ႈ ၽိင်ႈ ၼႆၵမ်းလဵဝ်ဢႃႈ၊ ဝႃႈ ၵလေႃး မႂ်းလဵဝ် လဵဝ်ဢႃႈ။ ၼႆႉ ယွၼ်ႉသင်လႃႇ၊ ယွၼ်ႉဝႃႈ ၸၢတ်ႈၵွၼ်ႇမၼ်းၼႃႇ ထွမ်ႇတြႃးလႄႈ မၼ်းၵႂႃႇမေႃးၵႄႈဝၢင်းၵၢင်ဝူင်ႈ ပိူၼ်ႈဝႃႈၼၼ်။ လဵဝ်ဝႃႈ မၼ်းမႃးတၢႆပဵၼ်ဝၢင်ႇၵေႃႈလေႃး၊ ပေႃးႁွင်ႉမိူဝ်ႈလႂ်ၵေႃႈယဝ်ႉ ၽၵ်းဝၢင်ႇၵေႃႈလေႃး၊ ၽၼ်းၼိူဝ်ႉဝၢင်ႇၵေႃႈလေႃး၊ ဢွၼ်ၵၼ်ၽတ်းတၵ်းတၵ်းတိၵ်းတိၵ်းၼၼ်ႉ ယွၼ်ႉဢပျၢတ်ႈမၼ်း ထွမ်ႇတြႃးလႄႈ ၸၢင်ႈၵႂႃႇမေႃးတၢႆပဵၼ်ဝၢင်ႇၵေႃႈလေႃး၊ ပေႃးႁွင်ႉႁႂ်ႈပိူၼ်ႈၸင်းတင်းမိူင်း ၼႆဝႃႈၼေႃႈ။ ၼႆႉဢွၵ်ႇမႃးၼႂ်းဢုပုၵ်ႉၶၼ်ႇယႃႇ ၼႆဝႃႈ။ တွင်းဝႃႈ ထမ်ႇမႃႇၼုသတိ ႁဝ်းလူဝ်ႇလႆႈသတိလီလီၼေႃႈ။ တၵႃႇယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်းၼေႃႈ။ ယဝ်ႉ ၵမ်းၼႆႉ ပိူၼ်ႈပႃးႁဝ်းမိူဝ်းထွမ်ႇတြႃးၼေႃႈ။ ပေႃးထွမ်ႇတြႃးၵမ်းၼႆႉ ထွမ်ႇမႃးထွမ်ႇမႃး တြႃးပႆႇယဝ်ႉ ႁဝ်းပေႃးၶႂ်ႈမိူဝ်းၼႃႇ သုတ်ႉဢွၵ်ႇ သုတ်ႉဢွၵ်ႇၵမ်းၼႆႉ ပႆႇယဝ်ႉဝႃႈမႃး ၶၢၼ်းပီႈယၢဝ်းဢေႈ ပႆႇသုတ်ႉဢဝ်ဝႃႈ ၽွမ်ႉၸိူဝ်းၼႆႉ ၶဝ်လႅတ်ႈႁေႃႉ ၵမ်းဢဝ်မူၼွႆႉမူၼေႃႈ သူဢိူၺ်းသူၼေႃႈ ၼႆႉ ပေႃးၵေႃႈႁႃလုၵ်ႈမိူဝ်းၵမ်းၼႆႉ ၵမ်းၼႆႉ ၸဝ်ႈႁိူၼ်းဢဝ်မႃး ၵမ်းၶႃႈ ၵမ်းၶႃႈ တေလဵင်ႉၶဝ်ယႃႇၶူးႁေၵွၼ်ႇ တေလဵင်ႉၼမ်ႉၸိၵ်းၼဵင်ႈၸဵမ်ႁေၵွၼ်ႇ တေလဵင်ႉဢၼ်ၼႆႉဢၼ်ၼၼ်ႉႁေၵွၼ်ႇ ဢၼ်ၼႆႉ ပိူၼ်ႈႁဵတ်းဝႆႉယဝ်ႉလူးၼေႃႈ ၵုသူဝ်ႇပိူၼ်ႈတေဢဝ်ထႅင်ႈဢဝ်ၼႃႇ။ ၵမ်းၼႆႉ တၢင်းတြႃးတႄႉ ဢမ်ႇမီးတၢင်းသတိၵမ်းၼႆႉ တၢင်းမီးသတိလီ မီးၶဝ်ယႃႇၶူးဝႆႉၼႃႇ ၵမ်းၼႆႉ မၼ်းၸဵမ်ႁိုဝ် မၼ်းၵႅၼ်ႇႁိုဝ် မၼ်းၸၢင်ႁိုဝ် ႁူႉၵမ်းၼႆႉ ပေႃးဝႃႈမၼ်းၵႅၼ်ႇမၼ်းၸၢင်ၼႆ ဢလူဝ်း ၼမ်ႉဢွႆႈမီးၼေႃႈ ၼမ်ႉဢွႆႈမီးၵႆၵႅၼ်ႇၼႆႉ ႁႃႉ ၵႅၼ်ႇၼႃႇ မိူဝ်ႈဝၼ်း ဝၼ်းဢိမ်ႇႁူဝ် ပိူၼ်ႈဝႃႈ ဢဝ်မိူဝ်းၶႃႈလႄႈ ဢဝ်မိူဝ်းပၼ်ဢၢႆႈၼၼ်ႉဢီႈၼႆႉၶႃႈလႄႈ ပၼ်လုၵ်ႈပၼ်လၢင်း ဢေႃႈ လႆႈၶႃႈ လႆႈၶႃႈ မၼ်းပဵၼ်ဝတ်းၼႃႇ ဢၵျွင်းမၼ်းလီၵိၼ် ႁဝ်းသမ်ႉၼႆႉ ၶွင်ပိူၼ်ႈ ၼႂ်းၸႂ်ႁဝ်း မၼ်းလီၵိၼ်ၼႆၼေႃႈ မၼ်းပဵၼ်ဝတ်းၼႃႇ ဢဝ်မိူဝ်း ႁဵတ်းၼႆၼႃႇ ၵူၶဝ်ဢမ်ႇၶႂ်ႈၵိၼ်လႆႈ ႁဵတ်းၼႆ။ ၵမ်းၼႆႉ ပေႃးဝႃႈမၼ်းဝၢၼ်ယဝ်ႉ ၵွႆးၵိၼ်ၵွႆးလီၵိၼ် မီးတင်းထူဝ်ႇလိၼ်မၢၵ်ႇပဝ်ႉ ႁဵတ်းၼႆၶွင် သမ်ႉၸဵမ်လီ ၵွႆးယူႇၵွႆးၸဵၼ်ၸႃး မီးငၢၼ်းသႂ်ႇတၢၼ်ႇတၢၼ်ႇၼႆၶွင် ဢၢႆႈၸၢႆးၶႂ်ႈၵိၼ်ဢၼ်ၼႆႉ ဢီႇၼၢင်းၶႂ်ႈၵိၼ် သဵင်ႈဢဝ်ၶႃႈ ၶႂ်ႈယွၼ်းမိူဝ်းႁေႃၶႃႈလူး ၶဝ်ၼႆႉ ပေႃးမိူဝ်းမီးႁၢင်ႈလွၼ်ႉ တွၼ်ႈလွၼ်ႉမိူဝ်းၽုၵ်ႈ သမ်ႉဝႃႈ ၵမ်းၼႆႉ သမ်ႉယွၼ်းမိူဝ်း ၵမ်းၼႆႉ ပိူၼ်ႈၵေႃႈမီးၵႃႈလႂ် ၶေႃးၶႄႇၶႄႇၵေႃႈ ပၼ်ႁဝ်းၵေႃႈယဝ်ႉၼေႃႈ ႁဝ်းယွၼ်းဢဝ်လူး။ ပေႃးမၼ်းသဵင်ႈဢေႈ ပေႃးသဵင်ႈ သဵင်ႈဢဝ်ၶႃႈယဝ်ႉၼႆ ဢေႃႈ ၼေႃႈ သင်တေမိူဝ်းပၼ်လုၵ်ႈဢွၼ်ႇ ႁဝ်းမႃးၼႆ မႃးဢုပ်ႇၵၼ်ဢဝ်ၼႃႇ ၵမ်းမၼ်း တြႃးႁေႃးႁဝ်းသမ်ႉဢမ်ႇႁူႉ ဢၼ်တွင်းၼႆႉ ၶဝ်ယႃႇၶူးဝႆႉၵမ်းၼႆႉ ၶဝ်ယႃႇၶူးၵေႃႈ တေဝၢၼ်ၵႅမ်ႈမႃး ယွၼ်းမႃး မီးဢဝ်ဢႃႈ ၼႆၼေႃႈၼႃႇ ယဝ်ႉၼေႃႈ။ ၶဝ်ယႃႇၶူးၶဝ်ၼၼ်ႉ ဢမ်ႇလီၵိၼ်ဢီႈလႄႈ သမ်ႉၼႆၵေႃႈမီးၼႃႇ ပေႃးမၼ်းလီၵိၼ်ၼေႃႈ။ ၵေႃႈၼၼ်ႉ ႁဝ်းသမ်ႉၵႂႃႇၼႄတႃႇၼပိူၼ်ႈၵေႃႈ ၵေႃႈမႆႈ ထမ်ႇမႃႇၼုသတိ ႁဝ်းသမ်ႉဝူၼ်ႉဢဝ်ၼႃႇၼေႃႈ။ ဢလူဝ်ႇမီးတင်းသတိလႄႈ ထွမ်ႇတြႃး ပေႃးမႃးတူဝ်မႃးၸႂ်ႁဝ်းၼၼ်ႉ ႁဝ်းပေႃးပဵၼ်ၵုသူဝ်ႇၼၼ်ႉ မၼ်းမီးၼၼ်ႉၼႃႇ။ ၸင်ႇဝႃႈ ႁဝ်းဝႃႈ ထမ်ႇမႃႇၼုသတိမီး ၼႆဝႃႈ တၵႃႇႁဝ်းၼေႃႈ။ ပေႃးမီးၸေႇတၼႃႇၼႆၵေႃႈ ထွမ်ႇတြႃးၼႆႉ ပိူၼ်ႈႁွင်ႉမႃး ႁဝ်းသၢမ်ၶေႃႈၵေႃႈ ႁဝ်းတွင်းၶွင်ၵေႃႈလီ 10 ၶေႃႈတွင်းၶွင်ၵေႃႈလီ ႁႂ်ႈပဵၼ်ထမ်ႇမႃႇၼုသတိၵေႃႈမႃး ဢမ်ႇတွင်းႁေၶေႃႈၵေႃႈ ပေႃးမေႃဝႆႈမေႃသႃၵေႃႈ ၵုသူဝ်ႇႁဝ်းလႆႈယဝ်ႉ ၼႆဝႃႈၼေႃႈ။ ႁဝ်းမေႃဝႆႈမေႃသႃၵေႃႈ ၵုသူဝ်ႇႁဝ်းလႆႈ။ ၵမ်းၼႆႉ တြႃးသုတ်းၵေႃႈ ႁဝ်းယင်းမေႃဝႆႈဢဝ်ႁိုဝ် သုတ်းမႃးမိူဝ်ႈၼႆႉၵေႃႈမီး။ ဢၼ်ၼၼ်ႉမၼ်းပဵၼ် ႁႂ်ႈပေႃးပဵၼ်ၵုသူဝ်ႇ ပုၵ်ႉၵူဝ်ႇလႆႈထွမ်ႇတြႃးၶဝ် တင်းမူတ်းတင်းသဵင်ႈ တွင်းဝႃႈ ထမ်ႇမႃႇၼုသတိ ၼေႃႈ။ ပိူၼ်ႈႁေႃးမိူဝ်ႈလႂ်သေဢမ်ႇဝႃႈ ပေႃးၵႂႃႇထွမ်ႇတြႃးၼႆႉ ဝႆႉၸႂ်ၸိုၼ်ႈၸိုၼ်ႈသႂ်သႂ် ထုၵ်ႇလူႇႁဝ်းလူႇ ထုၵ်ႇလွင်းႁဝ်းလွင်း ထုၵ်ႇပွင်းႁဝ်းပွင်း ထုၵ်ႇဝၢင်ႇႁဝ်းဝၢင်ႇ ၼေႃႈ ထုၵ်ႇႁဵတ်းၵၢၼ်ၵုသူဝ်ႇ ႁႂ်ႈပဵၼ်ၵုသူဝ်ႇ ႁင်းၽႂ်မၼ်းၼႆၼေႃႈ ႁွင်ႉဝႃႈ ထမ်ႇမႃႇၼုသတိ ၼႆၼႃႇ။ ၼႆႉပဵၼ်သွင်ၶေႃႈၼေႃႈ။ ၵမ်းၼႆႉ သပ်းၼႄသွင်ၶေႃႈယဝ်ႉ ဢၼ်ဢထိပ်ႉပႄႇၼႆႉ ဢၼ်ဝႃႈ ထမ်ႇမႃႇၼုသတိၼႆႉ ၸိူင်ႉၼႆဢႃႈ။ ပိူၼ်ႈႁေႃးလိၵ်ႈၼၼ်ႉၼႃႇ ႁဝ်းမီးဢၼ်ပွင်ႇၸႂ်သေတႃႉၵေႃႈ ႁဝ်းမေႃဝႆႈမေႃသႃ မၼ်းသုတ်းမၼ်းႁေႃး မၼ်းပွင်ႇလၢတ်ႈၸိူင်ႉႁိုဝ်ၵေႃႈ ႁဝ်းလႆႈ သမ်ႉၸၢင်ႈတွင်းၵေႃႈ ႁဝ်းမေႃဝႆႈ သႃႇထု ဢၼုမေႃးတၼႃႇၼႆႉ ၵုသူဝ်ႇပတိၼေႃး ဢၼုမေႃးတၼႃႇၼၼ်ႉ မၼ်းၵေႃႈဢမ်ႇႁၢႆလၢႆ မၼ်းၸၢင်ႈလႆႈယူႇ ၼႆဝႃႈ ႁဝ်းမီးထမ်ႇမႃႇၼုသတိၵမ်းၼႆႉၼေႃႈ။ ယဝ်ႉ ၵမ်းၼႆႉ ပေႃးႁဝ်းမီးတင်းထမ်ႇမႃႇၼုသတိ ႁဝ်းသမ်ႉမီးတင်းသမ်ႇမုၵ်ႉဢမႆႉ လိၵ်ႈၽိုၼ်ၼၼ်ႉ မၼ်းလီထွမ်ႇ လိၵ်ႈမဵဝ်းၼႆႉ မၼ်းလီထွမ်ႇ လႄႈ ၼၼ်ႉၵေႃႈ ယၢမ်ႈယိၼ်းၼႃႇ ဢၼ်ၼႆႉၵေႃႈ ယၢမ်ႈယိၼ်းၼႃႇ ႁဝ်းယၢမ်ႈယိၼ်းလၢႆလၢႆ ႁဝ်းယင်းမေႃၶႆႈၼႄပိူၼ်ႈ ႁဝ်းမီးထမ်ႇမႃႇၼုသတိလူး မဵဝ်းၼၼ်ႉ ပေႃးႁဝ်းယၢမ်ႈယိၼ်း ႁဝ်းမေႃၶႆႈၼႄပိူၼ်ႈ။